မႂ်ႇသုင်ၶႃႈ။ ၼႆႉၵေႃႈပဵၼ်တၢင်းႁၢင်ႈလီ တႃႇထၢႆႇပႃၼႆႉၶႃႈၼေႃႈ။ ဢၼ်ဢွၵ်ႇမႃးၼႂ်းမိူင်းတႆးႁဝ်း တၢင်းႁၢင်ႈလီ ၼမ်ႉလိၼ်ႁိၼ်ၽႃမိူင်းတႆးႁဝ်းၼႆႉၶႃႈၼေႃႈ။ ၼႆႉၵေႃႈ ႁဝ်းၶႃႈတေၶီႇႁိူဝ်းသေ ၵႂႃႇတူၺ်းၸမ်ၸမ်ၼႆႉၶႃႈၼေႃႈ။ တေၶီႇႁိူဝ်းသေၵေႃႈ လႄႇလဵၼ်ႈ လႄႇယဵမ်ႈတူၺ်းၼမ်ႉ ၼႂ်းၼွင်တႃႇထၢႆႇပႃၼႆႉၼႆႉၶႃႈၼေႃႈ။ ႁဝ်းၶႃႈတေၶဝ်ႈၵႂႃႇၸမ်ၸမ်ၼႆႉၶႃႈၼေႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈမႃးၶီႇ မႃးမီးဝႆႉၼိူဝ်ႁိူဝ်းၼႆႉၶႃႈၼေႃႈ။ ၼႆႉၶႃႈ ၵႃႈႁိူဝ်းတႄႉ တဵမ်ပေႃးၵႃႈၵႃႈၶႃႈၼေႃႈ။ ၵႃႈၵေႃႈဝႃႈ ၵႃႈၵေႃႈဝႃႈၼႆၶႃႈၼေႃႈ။ မၢင်ပွၵ်ႈၵေႃႈ 2000 မၢင်ပွၵ်ႈၵေႃႈ 1500 ၼႆႉၶႃႈၼေႃႈ။ ၵႃႈႁိူဝ်းၵႃႈၼၼ်ႉတႄႉၼႃႇ ၼႆႉၶႃႈ ႁဝ်းတေၶဝ်ႈမႃးတူၺ်းၸမ်ၸမ်ၼႆႉၶႃႈၼေႃႈ။ တၢင်းႁၢင်ႈလီတႃႇထၢႆႇပႃၼႆႉၶႃႈၼေႃႈ မီးဝႆႉၼႂ်းမိူင်းသူႈၼႆႉၶႃႈၼေႃႈ။ ပေႃးမႃးၼႂ်းတၢင်းမႃး မၼ်းၵေႃႈမီးလၢႆတၢင်းၶႃႈၼေႃႈ။ မီးသွင်တၢင်းၶႃႈၼေႃႈ။ မႃးတၢင်းယၢပ်ႇ တၢင်းဢၼ်ၽူၼ်မုၵ်ႉၵေႃႈမီး တၢင်းၵဵင်ႈၵေႃႈမီးၼႆႉၶႃႈၼေႃႈ။ တၢင်းပိူၼ်ႈသိူဝ်ၵေႃႈမီးၼႆႉၶႃႈၼေႃႈ။ တၢင်းၵဵင်ႈ တၢင်းပိူၼ်ႈသိူဝ် ပဵၼ်ဢၼ်လဵဝ်ၵၼ်ၶႃႈၼေႃႈ။ ပေႃးမႃးတၢင်းဝၢၼ်ႈႁႆးၵေႃႈ မႃးတၢင်းဝၢၼ်ႈသေႃႉ တေၵူၼ်းဝၢၼ်ႈသေႃႉမႃးၶႃႈၼေႃႈ။ မႃးၵူၼ်းဝၢၼ်ႈသေႃႉမႃး တေငွၵ်းၵႂႃႇၼႆႉၶႃႈၼေႃႈ။ ပေႃးလုၵ်ႉတၢင်းမိူင်းသူႈမႃး သမ်ႉတေမႃး သမ်ႉတေလဵဝ်သၢႆႉၼႆႉၶႃႈၼေႃႈ။ လႄႈ ဝၼ်းၼႆႉ တႅမ်ႈဝႆႉ သႅင်ပုၵ်ႉမၼ်း ပၢႆႉမၼ်း မီးဝႆႉယူႇၸွမ်းတၢင်းၼႆႉၶႃႈၼေႃႈ။ ပေႃးမႃးၵေႃႈ ၽႂ်မႃးၵေႃႈ ထိုင်ၵေႃႈ ယႃႇလိုမ်းမႃးလႄႇမႃးယဵမ်ႈၶႃႈၼေႃႈ။ ၼႆႉၵေႃႈ ပဵၼ်တၢင်းႁၢင်ႈလီတႃႇထၢႆႇပႃ မိူင်းတႃႇထၢႆႇပႃ တၢင်းႁၢင်ႈလီတႃႇထၢႆႇပႃ ၼႂ်းမိူင်းတႆးႁဝ်းၼႆႉၶႃႈၼေႃႈ။ ၼႆႉၶႃႈ မႃးလႄႇတူၺ်းၸွမ်းၵၼ်ယၢဝ်းယၢဝ်းၶႃႈၼေႃႈ။ တေထၢႆႇပၼ်ပီႈၼွင်ႉ တေထၢႆႇပၼ်ပီႈၼွင်ႉၵေႃႈ တူၺ်းယၢဝ်းယၢဝ်းၶႃႈၼေႃႈ။ မႃးတူၺ်းၸွမ်းၶႃႈ။ ၼႆႉၶႃႈ ပေႃးမႃးၸမ်ၼႆႉ ၼမ်ႉတူၵ်းတႃႇထၢႆႇပႃၼႆႉၵေႃႈ ၽူင်ႉသႂ်ႇၶႃႈၼေႃႈ။ ၼႆႉၶႃႈ ၼႆႉၶႃႈ ၵတ်းယဵၼ်ယဵၼ်ၶႃႈၼေႃႈ မႃးယူႇႁိမ်းၶႃႈၼေႃႈ။ ၼႆႉၶႃႈ သဵင်ၵေႃႈ မေႃႁႃႉႁႃႉၼႆႉၶႃႈၼေႃႈ။ မႃးလႄႇတူၺ်းၸွမ်းၵၼ်ၼႆႉၶႃႈၼေႃႈ။ ၼႆႉၶႃႈ မႃးယူႇတီႈၼႆႈ ၼမ်ႉၼႆႉ ၽူင်ႉၶိုၼ်ႈ ၽူင်ႉၶိုၼ်ႈၶႃႈၼႆႉၼႃႇ။ ၼႆႉၶႃႈ မႃးလႄႇတူၺ်းၸွမ်းၶႃႈၼေႃႈ။ ဢေႃႈ ၼႆႉၶႃႈၼေႃႈ ၵမ်းၼႆႉ ႁဝ်းထၢႆႇတူၺ်း ၵူၼ်းထၢႆႇငဝ်းမၼ်းၽွင်ႈၼႆႉၶႃႈၼေႃႈ။ ၵမ်းၼႆႉ ၼႆႉၶႃႈ ႁဝ်းတေလူင်းၵႂႃႇတၢင်းတႂ်ႈပုၼ်ႉၶႃႈၼေႃႈ။ မိူဝ်ႈလဵဝ်ၼႆႉ ႁဝ်းပူၼ်ႉ တၢင်းၼိူဝ်ပုၼ်ႉမႃးၶႃႈၼေႃႈ။ မိူဝ်ႈလဵဝ်ၼႆႉ ႁဝ်းတေလူင်းၵႂႃႇတၢင်းတႂ်ႈပုၼ်ႉၶႃႈၼေႃႈ။ ၵမ်းႁဝ်းတေထၢႆႇပၼ်ယၢဝ်းယၢဝ်းၶႃႈၼေႃႈ။ မႃးတူၺ်းၸွမ်းၵၼ်ၶႃႈၼေႃႈ။ ဢေႃႈ ၼႆႉၶႃႈၼေႃႈ ပေႃးဝႃႈႁဝ်းမႃးၶီႇႁိူဝ်းၼႆ ပေႃးဝႃႈၶႂ်ႈတိုဝ်းၵူႈၽိူင်းၵေႃႈ တိုဝ်းလႆႈယူႇၼႆၶႃႈၼေႃႈ။ ပိူၼ်ႈမီးဝႆႉပၼ်ၶႃႈၼေႃႈ။ လႅတ်ႇၵေႃႈမႆႈၽွင်ႈ မႆႈၽွင်ႈၼၼ်ႉၶႃႈၼေႃႈ။ ဢူတ်းယၢဝ်းၼႆၶႃႈၼေႃႈ။ မႃးၶႃႈ မႃးၶႃႈ ႁဝ်းမႃးတူၺ်းၸွမ်းၵၼ်ယၢဝ်းယၢဝ်းၶႃႈၼေႃႈ။ ၵမ်းလဵဝ် ၵွင်ႈၼႃႈမၼ်းပိင်ႇၶႃႈ တၢင်းၼႃႈပုၼ်ႉၶႃႈၼေႃႈ။ ၵမ်းၼႆႉတႄႉ မႃးၵႆၼႃႇယဝ်ႉၶႃႈၼေႃႈ။ ၵမ်းၼႆႉ ႁဝ်းၶႃႈလူင်းမႃးတၢင်းတႂ်ႈၼႆႉ မႃးၵႆၼႃႇၶႃႈၼႃႇ။ တႃႇထၢႆႇပႃမီးတၢင်းၼိူဝ်ပုၼ်ႉၶႃႈၼေႃႈ။ ၵမ်းၼႆႉ လူင်းမႃးတၢင်းတႂ်ႈၼႆႉ မႃးၵႆၼႃႇၶႃႈ။ ၵမ်းႁဝ်းၶႃႈ တေဢဝ်ၵွင်ႈၼႃႈထၢႆႇၶႃႈ တၢင်းၼႃႈၼေႃႈၶႃႈၼေႃႈ။ ဢေႃႈ ၼႆႉၶႃႈ မၼ်းယူႇၸၼ်ၸၼ်ပိူၵ်ႇၵၼ်မူတ်းၼႆႉၶႃႈ။ ၵမ်းၼႆႉ ႁဝ်းၶႃႈ ၵႂႃႇတၢင်းတႂ်ႈပုၼ်ႉ ၶိုၼ်ႈမႃးယဝ်ႉလႄႈ ၶိုၼ်ႈမႃးထိုင်တၢင်းၼိူဝ်ၼႆႉ ထႅင်ႈၵမ်းၼိုင်ႈၼႆႉၶႃႈၼေႃႈ။ တူၺ်းထႅင်ႈၵမ်းၼိုင်ႈၶႃႈ။ ၼႆႉၶႃႈ ၼမ်ႉပူင်ႈမႃးၶႃႈၼေႃႈ၊ ၼမ်ႉပူင်ႈသႂ်ႇၵတ်းယဵၼ်ယဵၼ်ၶႃႈၼႃႈ။ တႃႇၵွင်လႆႈယင်းၶႃႈၼေႃႈ။ ၼႆႉၶႃႈ ဢၼ်ၼႆႉၼႃႇၶႃႈ ၼႆႉၶႃႈ လွႆၵေႃႈႁၢင်ႈလီၼႃႇၶႃႈၼေႃႈ။ ၼမ်ႉပၢင်ၵေႃႈႁၢင်ႈလီ လွႆၵေႃႈႁၢင်ႈလီ ၼမ်ႉပဵၼ်ႁိၼ်ၽႃမိူင်းတႆးႁဝ်းၼႆႉၶႃႈၼေႃႈ၊ ၼမ်ႉတူၵ်းတၢၼ်ႇမိူင်းတႆးႁဝ်းၼႆႉၶႃႈၼေႃႈ။ ၼႆႉၶႃႈ မႃးတူၺ်းၸွမ်းၵၼ်ၶႃႈၼေႃႈ။ သဵင်တူၵ်းမၼ်းၵေႃႈ မေႃသူႈသူႈသႃႇသႃႇၼႆႉၶႃႈ၊ မေႃႁူႉဝႃႈႁႃႉယဝ်ႉၼႆႉၶႃႈၼေႃႈ၊ သဵင်တူၵ်းမၼ်းၼေႃႈ မေႃသႃႇသႃႇၼႆႉၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈတေလူင်းႁိူဝ်းယဝ်ႉၼႆႉၶႃႈၼေႃႈ၊ ႁဝ်းၶႃႈၶီႇႁိူဝ်းၵေႃႈ လႆႈႁွပ်ႈၼိုင်ႈယဝ်ႉၼႆႉၶႃႈၼေႃႈ၊ ႁဝ်းၶႃႈတေလူင်းႁိူဝ်းယဝ်ႉ။ တီႈၶႃႈယူႇၼိူဝ်ၽင်ႇဝၼ်းထႆႇၼႆႉ ပီႈၼွင်ႉၶဝ် ထႅင်ႈၵမ်းၼိုင်ႈၶႃႈၼေႃႈ။ ၼႆႉၶႃႈ ဢၼ်ၼႆႉ မိူဝ်ႈလဵဝ်ၶႃႈ မီးဝႆႉယူႇၼိူဝ်ၽင်ႇဝၼ်းၼႆႉၶႃႈၼေႃႈ။ ၼႆႉၶႃႈ ၽင်ႇတီႈၶဝ်မႃးၼႆႉ ထႆႇတူၺ်းၼႆႉၶႃႈ ထႆႇပၼ်ပီႈၼွင်ႉၶဝ်တူၺ်းၶႃႈၼေႃႈ။ ၼႆႉ တူၺ်းယဝ်ႉယဝ်ႉၶႃႈၼေႃႈ။ ၵမ်းၼႆႉၶႃႈ တေၶိုၼ်ႈမိူဝ်း တေတူၺ်းတၢင်းၼိူဝ်ပုၼ်ႉထႅင်ႈ တၢင်းၼိူဝ်ဢမ်ႇၸႂ်ႈၶႃႈၼႃႈ တၢင်းၼိူဝ် တၢင်းမိူင်းပုၼ်ႉၶႃႈၼေႃႈ။ ၼႆႉၶႃႈ ဢေႃႈ ၼႆႉၶႃႈ ၵမ်းၼႆႉ ႁဝ်းၶႃႈမႃးလိုဝ်ႈၵိၼ် ၶဝ်ႈမုၵ်ႉၶဝ်ႈပွင်း သေၵမ်းၼိုင်ႈၵွၼ်ႇၼႆႉၶႃႈၼေႃႈ။ ႁဝ်းၶႃႈၵႂႃႇၶီႇႁိူဝ်းမႃးၵေႃႈ တေဝႃႈႁိူဝ်းၵေႃႈဢမ်ႇႁိူဝ်း တေဝႃႈဢမ်ႇႁိူဝ်းၵေႃႈ သမ်ႉႁိူဝ်းယူႇၼႆႉၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးၼင်ႈလိုဝ်ႈႁိူဝ်းၵိၼ် ၶဝ်ႈမုၼ်းၶဝ်ႈပွင်း ၵိၼ်ၼမ်ႉလူင်းတွင်ႉသေဢိတ်းၼိုင်ႈၵွၼ်ႇ ၸင်ႇတေထႅင်ႈၼႆႉၶႃႈၼေႃႈ။ ၸင်ႇၵႂႃႇလႄႇယဵမ်ႈတူၺ်းထႅင်ႈၼႆႉၶႃႈၼေႃႈ။ ၸင်ႇဢွၼ်ပီႈၼွင်ႉ ၸင်ႇၶႂ်ႈဢွၼ်ပီႈၼွင်ႉၶဝ် လႄႇယဵမ်ႈတူၺ်းထႅင်ႈၼႆႉၶႃႈၼေႃႈ။ ႁဝ်းၶႃႈမႃးၼင်ႈၵိၼ် ၶဝ်ႈမုၼ်းၶဝ်ႈပွင်း ၸွမ်းၽင်ႇၼမ်ႉၼွင်ၼႆႉၶႃႈၼေႃႈ။ ၼႆႉၶႃႈ ႁဝ်းမိူဝ်ႈၼႆႉ ႁဝ်းၶႃႈယူႇႁိမ်းၼမ်ႉတူၵ်းတၢၼ်ႇၼႆႉၶႃႈၼေႃႈ။ ၼႆႉၶႃႈ ႁဝ်းၶႃႈၼင်ႈႁိူဝ်း ၵိၼ်ၶဝ်ႈမုၼ်းၶဝ်ႈပွင်းၵမ်းၼိုင်ႈၵွၼ်ႇ ၵမ်းၸင်ႇဝႃႈ ပီႈၼွင်ႉၶဝ်လႄႇထႅင်ႈၼႆႉၶႃႈၼေႃႈ။ မႃးၶႃႈ မႃးၶႃႈ ပီႈၼွင်ႉၶဝ် ၵိၼ်ၸွမ်းၵၼ်ၶႃႈၼေႃႈ။ ၼႆႉၶႃႈ မႃးၸွမ်းၵၼ်ၼမ်ၶႃႈၼေႃႈ။ မႃးၸွမ်းၵၼ်ၶႃႈၼမ်ယူႇၼႆႉၶႃႈ။ ပေႃးမႃးလႄႈ လူဝ်ႇမႃးၸွမ်းၵၼ်ၼမ်ၼမ်ၶႃႈၼေႃႈ တေလႆႈၵျေႃႇ။ ပေႃးမႃးၵေႃႉလဵဝ်တႄႉ ၵူဝ်ဝႃႈဢမ်ႇၵျေႃႇၶႃႈၼေႃႈ။ မႃးၵေႃႉလဵဝ်ၼႆႉ ၸၢင်ႈလၢတ်ႈတေႃႇဝႆႉၼၼ်ႉၶႃႈၼေႃႈ။ မႃးၸွမ်းၵၼ် သွင်သၢမ်ၵေႃႉ သီႇႁႃႈႁူၵ်းၵေႃႉၼႆႉ မၼ်းၵေႃႈတေၵျေႃႇဢိတ်းၼိုင်ႈ တေမီးၵေႃႉလၢတ်ႈတေႃႇဢိတ်းၼိုင်ႈၼႆၶႃႈၼေႃႈ။ ၼႆႉၶႃႈ ႁဝ်းၶႃႈမႃးလဵပ်ႈႁဵၼ်းၶဝ်ႈမုၼ်းၶဝ်ႈပွင်းၶႃႈၼေႃႈ။ ဢေႃႈ ၼႆႉၶႃႈ တၢင်းႁိမ်းႁွင်ႈၼမ်ႉၵိၼ်ၶႃႈၼေႃႈ။ ၶႃႈမႃးၼင်ႈလိုဝ်ႈသေ ၵိၼ်ၶဝ်ႈမုၼ်းၶဝ်ႈပွင်းၵမ်းၼိုင်ႈၼႃႇ။ ၵမ်းၼႆႉ ဝႃႈပီႈၼွင်ႉၶဝ်လႄႇတူၺ်းထႅင်ႈၶႃႈၼေႃႈ။ ပႆႇမူတ်းၶႃႈ ယႃႇပေၼႅတ်ႈၶႃႈၼႆၶႃႈၼေႃႈ။ မီးၼမ်ၼႃႇၶႃႈ။ ၵမ်းၼႆႉ ပီႈၼွင်ႉၶဝ်လႄႇတူၺ်းထႅင်ႈၶႃႈၼေႃႈ။ မႃးၶႃႈ မႃးၶႃႈ ၵိၼ်ၸွမ်းၵၼ်။ ဢေႃႈ ၵမ်းၼႆႉၵေႃႈ ႁဝ်းၶႃႈ တေဢဝ်ပီႈၼွင်ႉၶဝ် ၶႃႈလႄႇတူၺ်းထႅင်ႈတီႈၼိုင်ႈၼႃႇ၊ တူၺ်းတၢင်းၼိူဝ်ပုၼ်ႉၼႃႇ၊ တၢင်းဢၼ်မီးသၢမ်မိူင်းတၢင်းၼိူဝ်ပုၼ်ႉၼႃႇၶႃႈၼေႃႈ။ ဢဝ်မႃးလႄႇတူၺ်းၸွမ်းၶႃႈၼေႃႈ။ မႃးၶႃႈ မႃးၶႃႈ၊ မႃးလွႆးလွႆး ၸွမ်းၵၼ်တူၺ်းလွႆးလွႆးၶႃႈၼေႃႈ၊ ယႃႇပေၼႄၵၼ်ၼႆၶႃႈၼေႃႈ။ တူၺ်းယၢဝ်းယၢဝ်း တူၺ်းသုတ်းသုတ်းၶႃႈၼေႃႈ။ ပေႃးၶႂ်ႈႁူႉၶႂ်ႈႁၼ်ၼႆ လႆႈတူၺ်းသုတ်းသုတ်းၶႃႈၼေႃႈ။ တေလႆႈႁူႉၼႃႇၼေႃႈ၊ တေလႆႈႁၼ်ၼႃႇၼေႃႈ။ ႁဝ်းဢမ်ႇလႆႈၵႂႃႇလႄႇၵေႃႈ ႁဝ်းႁၼ်ၵေႃႈလီၸႂ်ယဝ်ႉၼႆၶႃႈၼေႃႈ။ ၼႆႉၶႃႈ ပီႈၼွင်ႉႁဝ်းၵေႃႈ ဢွၼ်ၵၼ်မႃးလႄႇၶႃႈၼေႃႈ။ ၼႆႉၵေႃႈ တေပဵၼ်တႃႁိူဝ်းၼႆႉၶႃႈၼေႃႈ။ ၼႆႉၶႃႈ။ တၢင်းၼႆႉၵေႃႈ တေပဵၼ်ၶဵင်ႇသၢမ်မိူင်း ဝၢင်းသၢမ်မိူင်းၼႆႉၶႃႈၼေႃႈ။ တၢင်းၼႆႉၵေႃႈ တေမီးထႅင်ႈတီႈလႂ်တီႈၼိုင်ႈၼႆႉၶႃႈၼေႃႈ။ ၼႆႉၶႃႈ ၸိူဝ်းၼႆႉတေပဵၼ်သၢမ်မိူင်းမူတ်းၶႃႈၼေႃႈ။ ၸိူဝ်းၼႆႉၵေႃႈ ပိူၼ်ႈတိုၵ်ႉႁဵတ်းမႂ်ႇၼႆႉၶႃႈၼေႃႈ။ တၢင်းၼႆႉၵေႃႈ ပိူၼ်ႈတိုၵ်ႉၵေႃႇသၢင်ႈဝႆႉယူႇၼႆႉၶႃႈၼေႃႈ။ ၼႆႉၶႃႈ ဢဝ်ၶႃႈ တေႃႇၼႆႉၶႃႈ ၼႆႉၶႃႈ တၢင်းၼႆႉၵေႃႈ ပဵၼ်သၢမ်မိူင်းၶႃႈၼေႃႈ။ ၼႆႉပဵၼ်ဝၢင်းသၢမ်မိူင်းၼႆႉၶႃႈၼေႃႈ။ ၼႆႉၼႃႇၶႃႈ တီႈဝႃႈမႃးလႄႇၵၼ်ၵေႃႈ မႃးယူႇၸွမ်းႁွင်ႈၼႆႉ ၵိၼ်ၼမ်ႉၵႃႈၽွင်ႈၵေႃႈ ၶႃႈလႄႇၺႅၼ်ႈၺႅၼ်ႈၶႃႈၼေႃႈ။ ၼႆႉၶႃႈ ၼႆႉၶႃႈ ၶႃႈ တၢင်းၼႆႉ မီးထႅင်ႈ ဢၢပ်ႇၼမ်ႉၵေႃႈလႆႈၶႃႈၼႃႇ တၢင်းၼႆႉၶႃႈၼႃႇ။ ၵေႃႈမၼ်းယၢဝ်းၶႃႈၼေႃႈ။ ယူႇတီႈၼႆႈသေတႃႉၵေႃႈ သဵင်ၼမ်ႉတူၵ်းတႃႇၼႆႉ မႃးႁူဝ်းႁူဝ်းၼႃႇၶႃႈ။ ပိူၼ်ႈထႅမ်ပၢႆႉတႆးဝႆႉယူႇၼႃႇၶႃႈၼေႃႈ။ ၸွႆႈထႅမ်ပၼ်ၼွင်ႉမူတ်းသႂ်ၼႃႇၶႃႈၼေႃႈ။ ပႆမႃးၵေႃႈ ပႆမႃးဢိင်ၼၼ်ႉဢိင်ၵေႃႈ တေလႆႈၸွႆႈထႅမ်ပၼ်ၼွင်ႉမူတ်းသႂ်ၼႃႇ။ တၢင်းၵိၼ်ၼႃႇၼေႃႈ ယၢၼ်ၵေႃႈ တေလႆႈၵဵပ်း ပႅတ်ႈၼႂ်းၵူၺ်ႈယဵဝ်ႈမၼ်းၼႃႇၶႃႈၼေႃႈ။ ၼႆႉၶႃႈ ၼႆႉ ပႃႇမႆႉပႃႇတွၵ်ႇၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၶႃႈ တေပွၵ်ႈဝၢႆႇသၢႆၶိုၼ်းယဝ်ႉၼႆၶႃႈၼေႃႈ။ ၼႆႉၶႃႈ တၢင်းၼႆႉၵေႃႈ တီႈၼႆႈၵေႃႈ တေပဵၼ်ပိူၼ်ႈဢဝ်ၵႃးမႃးထႆဝႆႉၼႆၶႃႈၼေႃႈ။ ပိူၼ်ႈတေႁဵတ်းမႃး ပိူၼ်ႈတေမႃးႁဵတ်းသုမ်ႉၼႆၶႃႈၼေႃႈ။ ၼႆႉၶႃႈ ၼႆႉၶႃႈ တၢင်းပုၼ်ႉၵေႃႈ ပိူၼ်ႈတေမႃးႁဵတ်းသုမ်ႉၼႆ မႃးႁဵတ်းဝႆႉၼႆၶႃႈၼေႃႈ။ ၶဝ်ႈပဵၼ်သီႇလိူၼ်ႁႃႈၼႆႉ ဢၢပ်ႈတေယဝ်ႉယူႇၼႆၶႃႈၼေႃႈ။ ၸင်ႇလႆႈမႃးဝႃႈ မႃးလႄႇလႆႈယူႇၶႃႈၼေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ယိၼ်းၸူမ်းၶွပ်ႈၸႂ် ပီႈၼွင်ႉၽူႈၶွၼ်ႈႁႅင်းလႄႈ ပီႈၼွင်ႉၶဝ်ႈမႃးတူၺ်းၶဝ်တင်းသဵင်ႈယူႇၶႃႈၼေႃႈ။ ၼႆႉၵေႃႈပဵၼ်တႃႇလၢႆးပႃၼေႃႈ တူၺ်းယဝ်ႉၶႃႈ မိူဝ်ႈၵႆႈၼႆႉၼႆၶႃႈၼေႃႈ။ ၸင်ႇလႆႈထူပ်းၵၼ်မႂ်ႇထႅင်ႈၶႃႈၼေႃႈ။ မႂ်ႇသုင်ၶႃႈ။